မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 လွင်ႈ 4 ၶမ်ႈ တူၵ်းမႅၼ်ႈဝၼ်းထီႉ 15 လိူၼ်မေႇ ပီ 2025 ၶႃႈ ၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇ တွၼ်ႈဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း မႃးပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းပၢႆႈၽေးယူႇသဝ်း ၼႂ်းၸႄႈဝဵင်းၾၢႆၶုၼ်။ သိုၵ်းၵူဝ်းၵၢင်ႉ ပိုတ်ႇပၢင်တေႃႇလွင်း ၼႂ်းၸႄႈဝဵင်းသီႇပေႃႉ ၵူၼ်းမိူင်းထူပ်းတၢင်းယၢပ်ႇ။ ၵူၼ်းပၢႆႈၽေးသိုၵ်း တီႈဝဵင်းမိူင်းပၢႆး ႁဵင်ပၢႆ လူဝ်ႇတၢင်းၸွႆႈထႅမ် ၶိူင်ႈၸႂ်ႉၶူဝ်းသွႆ။ တေဢဝ်လွင်ႈၸိူဝ်းၼႆႉသေ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 14 ယၢမ်းၵၢင်ၶမ်ႈၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇလူင် ဢၼ်မီးၼမ်ႉၼၵ်း 500 ပွင်ႇ ဢမ်ႇယွမ်းသွင်လုၵ်ႈ ၼႆႉပဵၼ်ဢွင်ႈတီႈပၢင်သဝ်း ၵူၼ်းပၢႆႈၽေးသိုၵ်း ၸိုဝ်ႈႁွင်ႉတီႈပၢင်သဝ်းၼႆႉ ႁွင်ႉဝႃႈ ပၢၼ်ႇၵဝ်ႉ ၼႆႉမီးဝႆႉတီႈႁိမ်းဝၢၼ်ႈလႃႇဢီႇ ၼႂ်းၸႄႈဝဵင်းၾၢႆၶုၼ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ Karenni People Voice တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈၼႆႉ ၸႂ်ႉႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇသွင်လုၵ်ႈထပ်းၵၼ် မိူဝ်ႈယၢမ်းၵၢင်ၶမ်ႈ 8 မူင်းပၢႆ။ မၢၵ်ႇၼႆႉမီးၼမ်ႉၼၵ်း 500 ပွင်ႇလႄႈ တီႈယူႇသဝ်းၵူၼ်းပၢႆႈၽေးၸိူဝ်းၼႆႉ လူႉၵွႆတင်းၼမ်ၵူၺ်းဢမ်ႇၵႃး ယွၼ်ႉသိုၵ်းမၢၼ်ႈၸႂ်ႉမၢၵ်ႇလူင် မႃးပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းၶဝ် တုမ်ႉတိူဝ်ႉပၢႆႈတူဝ်ပၢႆႈၸႂ်ပႃးထႅင်ႈၼႆၶႃႈ။ ၼႂ်းဝၼ်းထီႉ 21 လိူၼ်ဢေႇပရႄႇ ပီ 2025 ပူၼ်ႉမႃးၼႆႉၵေႃႈ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈလုၵ်ႉတၢင်းတပ်ႉပၢင်သဝ်းမၢႆ 7 ပွႆႇမၢၵ်ႇလူင်သႂ်ႇ တီႈဝၢၼ်ႈၶွင်ႇဢီႇ ၼႂ်းၸႄႈဝဵင်းၾၢႆၶုၼ် ဢမ်ႇယွမ်း 10 လုၵ်ႈ။ ၼႆႉႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းၸဵတ်းၵေႃႉၼႆ ၸုမ်းသိုၵ်း PDF တပ်ႉပျူႇႁႃႇမၢႆ 1 ပိုၼ်ၽၢဝ်ႇဝႆႉၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ ၽွင်းပီ 2024 လိူၼ်ၼူဝ်ႇဝႅမ်ႇပႃႇၼႆႉၵေႃႈ သိုၵ်းမၢၼ်ႈမႃးပွႆႇမၢၵ်ႇလူင်သႂ်ႇသွင်လုၵ်ႈလႄႈ ၼၢင်းယိင်းဢႃႇယု 40 ပၢႆၵေႃႉၼိုင်ႈ လူႉတၢႆ။ လိူဝ်ၼၼ်ႉ ၽွင်းလိူၼ်သႅပ်ႇထႅမ်ႇပႃႇၼႆႉၵေႃႈ သိုၵ်းမၢၼ်ႈပွႆႇမၢၵ်ႇလူင်ထႅင်ႈလႄႈ မီးၵူၼ်းလူႉတၢႆၸဵတ်းၵေႃႉ ၵူၼ်းဢၼ်မၢတ်ႇၸဵပ်းသမ်ႉမီး 20 ပၢႆ ၼႂ်းၼၼ်ႉယင်းပႃးလုၵ်ႈဢွၼ်ႇထႅင်ႈလူးၵွၼ်ႇၼႆၶႃႈ။ တႄႇႁူဝ်ပီ 2025 ၼႆႉမႃး သိုၵ်းမၢၼ်ႈဢၼ်ၵုမ်းၵမ်ၶိုၼ်း လႅၼ်လိၼ်တႆးယၢင်းလႅင်လႄႈ ထႅမ်ႁႅင်းသိုၵ်းၶဝ်ႈၼႂ်းပိုၼ်ႉတီႈယဝ်ႉ ပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉမႃးႁၢဝ်ႈႁႅင်း တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၵွၼ်ႇႁဝ်းၶႃႈပႆႇၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယဵမ်ႈတူၺ်းပွင်ႇၵွမ်ႈပၼ်တၢင်းႁူႉ လွင်ႈထုၵ်ႇလီၾၢင်ႉပၢႆးယူႇလီၽွင်းၶဝ်ႈမႆႈၼႆႉၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ ယၢမ်းလဵဝ် ႁွတ်ႈထိုင်ၶၢဝ်းႁႅင်ႈၶၢဝ်းမႆႈမႃးယဝ်ႉလႄႈ လိူဝ်သေဢၼ်ႁဝ်းၶႃႈတေလႆႈၾၢင်ႉလွင်ႈၽိုၼ်းလွင်ႈၾႆးယဝ်ႉ ႁဝ်းၶႃႈယင်းထုၵ်ႇလီၾၢင်ႉပႃးလွင်ႈပၢႆးယူႇလီၸိူဝ်းၼႆႉ။ ၶၢဝ်းမႆႈၼႆႉ လႅတ်ႇမႆႈႁႅင်းၼႃႇလႄႈ ပေႃးတေဢွၵ်ႇႁိူၼ်း ဢမ်ႇတိုဝ်းၵုပ်း ဢမ်ႇတိုဝ်းမၢၵ်ႇႁူဝ် ဢမ်ႇၵၢင်ႈၸွင်ႈႁႄႉလႅတ်ႇၼႆၸိုင် တေၸၢင်ႈပဵၼ်ၼႃႈၽႃႈ ၼႃႈလမ် ၼိူဝ်ႉမၢၼ်ႈလႅတ်ႇယဝ်ႉ ယင်းၸၢင်ႈတုမ်ႉတိူဝ်ႉပႃးပၢႆးယူႇလီထႅင်ႈလူးၵွၼ်ႇၼႆၶႃႈဢေႃႈ။ တၢင်းပဵၼ်ဢၼ်မႃးၸွမ်းၶၢဝ်းမႆႈၼႆႉ မီးတင်းၼမ်တင်းလၢႆ မိူၼ်ၼင်ႇ တၢင်းပဵၼ်ၽိဝ်ၼိူဝ်ႉၼင်ႁႅင်ႈ ပဵၼ်လူမ်း ၵိၼ်ၽိတ်း တွင်ႉၵႂႃႇတွင်ႉႁႄႈ တၢင်းပဵၼ်ၼိူဝ်ႉလိူင်တပ်းၵႂ်ႈ တၢင်းပဵၼ်မႃမႃႉမႃယွင်ႇ ၸဵမ်ၸိူဝ်းၼႆႉ။ တၢင်းပဵၼ်မၢၼ်ႈလႅတ်ႇၼႆႉ ပေႃးတၢၵ်ႇလႅတ်ႇမႆႈႁႅင်းလိူဝ်ၸိုင် ၽိဝ်ၼိူဝ်ႉတေၶူမ်း ၸဵပ်းၸဵပ်းသႅပ်ႇသႅပ်ႇ ၽိဝ်ၼိူဝ်ႉတေလႅင် ပေႃးပဵၼ်ႁႅင်းၸိုင် ထုၵ်ႇလီၵႂႃႇႁႃမေႃယႃ။ ဢၼ်ၵႆႉပဵၼ်ထႅင်ႈဢၼ်ၼိုင်ႈၵေႃႈ ပဵၼ်လူမ်း။ ပဵၼ်လူမ်းၼႆႉ လႅပ်ႈတေဢမ်ႇႁၢဝ်ႈႁႅင်းၼႆသေတႃႉ မီးၵူၼ်းတၢႆယွၼ်ႉမၼ်းၵူႈပီ။ တၢင်းပဵၼ်ၼႆႉ ပဵၼ်ယွၼ်ႉလႆႈႁပ်ႉဢၢႆလႅတ်ႇမႆႈႁႅင်းပူၼ်ႉတီႈ မိူၼ်ၼင်ႇႁဵတ်းၵၢၼ်တၢၵ်ႇလႅတ်ႇႁိုင်ပူၼ်ႉတီႈ ၽႃႁၢင်ႈတၢင်းပဵၼ်ၼႆႉသမ်ႉ တူဝ်ႁွၼ်ႉတူဝ်မႆႈ ႁိူဝ်ႇဢမ်ႇဢွၵ်ႇ တွင်ႉမႆႈၼမ်ႉယူႇတႃႇသေႇ ႁူဝ်ၸဵပ်း ႁူဝ်မဝ်း တွင်ႉၶူၼ်ႉ ထူၺ်ႈၸႂ်ဝႆး တႃမူဝ်း ၸိူဝ်းၼႆႉ။ ၽွင်းၶၢဝ်းမႆႈၸိူင်ႉၼႆ ၶဝ်ႈၽၵ်းတၢင်းၵိၼ်ၵေႃႈ ဢမ်ႇဝႆႉလႆႈႁိုင် ၸၢင်ႈမဵၼ်သူမ်ႈမဵၼ်လူမ်းလႆႈငၢႆႈလႄႈ ၸၢင်ႈပဵၼ်တၢင်းပဵၼ်ၵိၼ်ၽိတ်း။ ပေႃးၵိၼ်ၽိတ်းၼႆၸိုင် ၽႃႁၢင်ႈတၢင်းပဵၼ်ၼႆႉ တေပဵၼ်လူမ်းၼၢဝ် တွင်ႉၸဵပ်း တွင်ႉၶူၼ်ႉ ၶႆႈႁၢၵ်ႇ တွင်ႉၵႂႃႇ မၢင်ပွၵ်ႈၵေႃႈ ပဵၼ်ပႃးႁူဝ်မဝ်း ႁူဝ်ၸဵပ်း ၸဵပ်းၸွမ်းၼိူဝ်ႉၸွမ်းတူဝ် ၸိူဝ်းၼႆႉ။ တၢင်းပဵၼ်ၼိူဝ်ႉလိူင်တပ်းၵႆႈၼႆႉ တိတ်းၸပ်းၵၼ်ငၢႆႈ။ တၢင်းပဵၼ်ၼႆႉ မႃးၸွမ်းၼမ်ႉၵိၼ် ၼမ်ႉႁိူဝ်ႇ ၼမ်ႉလၢႆး ၵိၼ်ၶဝ်ႈၵိၼ်ၼမ်ႉၸွမ်းၵၼ်ၵေႃႈ ယင်းၸၢင်ႈတိတ်းၸပ်းၵၼ်လႆႈ။ ၽႃႁၢင်ႈတၢင်းပဵၼ်ၵေႃႈ တေမီးလူမ်းၼၢဝ် ၸဵပ်းၸွမ်းၼိူဝ်ႉၸွမ်းတူဝ် တွင်ႉၶူၼ်ႉ ၶႆႈႁၢၵ်ႇ တူဝ်လိူင် တႃလိူင် မၢင်ၵေႃႉတေၶူမ်းၸွမ်းၽိဝ်ၼင်ၸိူဝ်းၼႆႉၼႆၶႃႈ။ ၵူၼ်းၸိူဝ်းဢၼ်ၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉ ၼမ်လိူဝ်ပိူၼ်ႈသမ်ႉ မိူၼ်ၼင်ႇ ၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းၶၢၼ်တႃၼွၼ်း ၵူၼ်းမဝ်းၼမ်ႉသုရႃႇ ၵူၼ်းဢၼ်ႁဵတ်းၵၢၼ်ၼႂ်းလႅတ်ႇ မီးႁိူဝ်ႇတႃႇသေႇ ၵူၼ်းလဵၼ်ႈႁႅင်း ၵူၼ်းပီးႁႅင်း ၵူၼ်းမီးတၢင်းပဵၼ်ႁူဝ်ၸႂ်လႄႈ ၵူၼ်းမီးတၢင်းပဵၼ်လိူတ်ႈသုင်ၸိူဝ်းၼႆႉ မီးတိုဝ်ႉတၢင်းၸၢင်ႈပဵၼ်လိူဝ်ၵူၼ်းၵူႈၸိူဝ်ႉၸိူဝ်ႉၼႆၶႃႈဢေႃႈ။ တင်ႈတႄႇၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ႈမႃးၵုမ်းၵမ်ၸွမ်းပိုၼ်ႉတီႈၼႂ်းၸႄႈဝဵင်းသီႇပေႃႉမႃး ၶၢဝ်းတၢင်း 5 လိူၼ်ပၢႆၼႆႉ သိုၵ်းၵူဝ်းၵၢင်ႉပၼ်ၶႂၢင်ႉပိုတ်ႇပၢင်တေႃႇလွင်းၸွမ်းဝၢၼ်ႈလၢႆတီႈ ၼႆႉႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၶဝ် တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၵူၺ်းဢမ်ႇၵႃး ၵမ်ႈၽွင်ႈၽိင်ႈယၢမ်ႈလူႉ မၢင်ႁိူၼ်းလႆႈၵမ်ႉၶူဝ်းၶွင်ႁိူၼ်းယေးလႄႈ လူတ်ႉၵႃးၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ၵူၼ်းတၢင်းဝၢၼ်ႈၼႆႉ ၵမ်ႈၽွင်ႈၵေႃႈ ပေႃးဝႃႈၵႂႃႇလဵၼ်ႈပၢင်တေႃႇလွင်း သမ်ႉၵႂႃႇလွင်းသုမ်း ၵမ်ႈၽွင်ႈသုမ်းယူႇမွၵ်ႈ 4-5 သႅၼ် ၵမ်ႈၽွင်ႈသုမ်းထိုင် 10 သႅၼ်ၸိူဝ်းၼႆႉ ၵမ်ႈၽွင်ႈၵႂႃႇလွင်းသုမ်းသေ လႆႈၵႂႃႇၵမ်ႉၵႂႃႇပွင်ႇ လူတ်ႉၶိူင်ႈ ၶူဝ်းႁိူၼ်းၶူဝ်းယေးၸိူဝ်းၼႆႉၵေႃႈမီး။ ပေႃးမီးပၢင်တေႃႇလွင်းၼႆ ၽူႈလၵ်ႉၸၵ်ႉၶုတ်ႈၵေႃႈ လိူင်ႇၼမ်မႃးၸွမ်း။ လွင်ႈၼႆႉပဵၼ်ၽွၼ်းႁၢႆႉ တေႃႇၼႃႈၵူၼ်းမိူင်းပိုၼ်ႉတီႈတႄႉတႄႉၼႆၶႃႈဢေႃႈ။ ဢၼ်သိုၵ်းၵူဝ်းၵၢင်ႉပိုတ်ႇပၢင်တေႃႇလွင်းၼႆႉ တင်ႈတႄႇၶူဝ်လူင်ဝဵင်းသီႇပေႃႉ တေႃႇပေႃးထိုင်တၢင်းၵႂႃႇၶဝ်ႈၸူးဝဵင်းလူင်လႃႈသဵဝ်ႈ ၼႆႉပဵၼ်တၢင်းၼိုင်ႈ။ ယဝ်ႉၵေႃႈ လုၵ်ႉတီႈၼႂ်းၸႄႈဝဵင်းသီႇပေႃႉ သႅင်ၵႅဝ်ႉ မိူင်းယၢႆ ၼႆႉသမ်ႉပဵၼ်ထႅင်ႈတၢင်းၼိုင်ႈ။ သိုၵ်းမၢၼ်ႈ ၽွင်းသိုၵ်းမၢၼ်ႈၶဝ်ႈဝဵင်းလႃႈသဵဝ်ႈၼၼ်ႉ မၢင်တီႈပိၵ်ႉၶိုၼ်းပၢင်တေႃႇလွင်းၼႆသေတႃႉ ယၢမ်းလဵဝ်တႄႉ ၸုမ်းသိုၵ်းၵူဝ်းၵၢင်ႉၶဝ် ၶိုၼ်းပိုတ်ႇပၢင်တေႃႇလွင်းၶိုၼ်းယဝ်ႉၼႆၶႃႈ။ ၽွင်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇၼႆႉ ၵူၼ်းမိူင်းၶဝ် မႆႈၸႂ်ၵူဝ်ပၢင်တေႃႇလွင်းလိူင်ႇၼမ်မႃးလိူဝ်ၼႆႉ ယွၼ်ႉဝႃႈပၢင်တေႃႇလွင်းၼႆႉ ႁဵတ်းႁႂ်ႈၵူၼ်းမိူင်းၶဝ်တုၵ်ႉယၢၵ်ႈၵွတ်ႇၽၢၼ်ယဝ်ႉ ၽူႈလၵ်ႉၵူၼ်းၸူၼ်ၵေႃႈလိူင်ႇၼမ်မႃးႁႅင်းၼႆၶႃႈ။ ဢွင်ႈတီႈဢၼ်မီးပၢင်တေႃႇလွင်းၼႂ်းၸႄႈဝဵင်းသီႇပေႃႉၼႆႉ ၵမ်ႈၼမ်ပဵၼ်ၸွမ်းဝၢၼ်ႈၼွၵ်ႈၼႃးပၢင်ႇ မိူၼ်ၼင်ႇၼႂ်းဢိူင်ႇၼႃးမၢၵ်ႇၶေႃ ဢိူင်ႇသွင်ၵေးလႄႈ ဢိူင်ႇသီႇထွၵ်ႈၸိူဝ်းၼႆႉ။ ဝၢႆးပၢင်တိုၵ်းပၢင်ယၢၼ်ႇသိုၵ်း 1027 ႁွပ်ႈသွင်ၼႆႉ ၸုမ်းသိုၵ်းတဢၢင်း TNLA ၶဝ်ႈၵုမ်းၵမ်ၼႂ်းဝဵင်းသီႇပေႃႉ ဝႃႈၼႆသေတႃႉ ၸွမ်းပိုၼ်ႉတီႈၼွၵ်ႈဝဵင်း ၸွမ်းဝၢၼ်ႈလၢႆတီႈ ၸွမ်းမူႇဝၢၼ်ႈလၢႆတီႈတႄႉၵေႃႈ ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ။ မိူၼ်ၼင်ႇၸွမ်းမူႇဝၢၼ်ႈ ၸိူဝ်းဢၼ်မီးႁိမ်းၾင်ႇတၢင်း ၼႂ်းၵႄႈဝဵင်းၼမ်ႉလၼ်ႈလႄႈ ဝဵင်းမိူင်းယႆၸိူဝ်းၼႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၸၢႆးသေႃးသိုဝ်ႉ ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တတ်းတေႃႇပဵၼ်ငဝ်းႁၢင်ႈသဵင် တၢင်ႇဝႆႉတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ သိုပ်ႇၼႆႉ ႁဝ်းၶႃႈမႃးယဵမ်ႈတူၺ်း လွင်ႈလၢႆးလုမ်းလႃးပၢႆးယူႇလီ တႃႇၵၢင်းယၢၼ်တၢင်းပဵၼ် ၽွင်းၶၢဝ်းမႆႈၼႆႉ ၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ယွၼ်ႉၼၼ် ၽွင်းၶၢဝ်းမႆႈၼႆႉ ၼင်ႇႁိုဝ်ႁဝ်းၶႃႈတေၵၢင်းယၢၼ်တၢင်းပဵၼ်ၸိူဝ်းၼႆႉၵေႃႈ မီးလၢႆးႁႄႉၵင်ႈယူႇလၢႆလၢႆး မိူၼ်ၼင်ႇ ႁၢမ်ႈဢွၵ်ႇၼွၵ်ႈႁိူၼ်း ၽွင်းလႅတ်ႇမႆႈႁႅင်း ၶၢဝ်းၵၢင်ဝၼ်း 11 မူင်း ထိုင်ဝၢႆးဝၼ်း 3 မူင်း။ သင်ဢွၵ်ႇၼွၵ်ႈႁိူၼ်းၵေႃႈ ၼုင်ႈသိူဝ်ႈၶႅၼ်ယၢဝ်း တိုဝ်းမၢၵ်ႇႁူဝ် တိုဝ်းၵုပ်း ၵင်ႈၸွင်ႈတႃႇသေႇ။ ႁၢမ်ႈၼုင်ႈသိူဝ်ႈသီလမ် ဢၼ်မေႃလုတ်ႇဢဝ်ႁႅင်းမႆႈလႅတ်ႇ။ ၵိၼ်ၼမ်ႉပၼ်ၼမ်ၼမ်။ ႁၢမ်ႈၵိၼ်တၢင်းၵိၼ်ၸွမ်းၶၢင်ႈတၢင်း ဢၼ်ဢမ်ႇမူတ်းသႂ်။ ပေႃးတေၵိၼ်တၢင်းၵိၼ် တေယိပ်းတၢဝ်းသင်ၵေႃႈ လၢင်ႉမိုဝ်းတႃႇသေႇ။ ၼႂ်းႁွင်ႈၼႂ်းႁိူၼ်းၵေႃႈ ႁႂ်ႈမီးလွင်ႈမူတ်းသႂ်။ ၵိၼ်ပၼ်မၢၵ်ႇမႆႉ ဢၼ်မီးထၢတ်ႈၵတ်းၼမ်ၼမ် ၸိူဝ်းၼႆႉၸိုင် ႁဝ်းၶႃႈတေၸၢင်ႈႁႄႉၵင်ႈလႆႈ တၢင်းပဵၼ်ၽွင်းၶၢဝ်းမႆႈၼႆႉ ၼႆၶႃႈဢေႃႈ။ တၢင်းၵိၼ်လႄႈမၢၵ်ႇမႆႉ ဢၼ်ႁဝ်းၶႃႈထုၵ်ႇလီၵိၼ်ပၼ် ၽွင်းၶၢဝ်းမႆႈၼႆႉသမ်ႉ မိူၼ်ၼင်ႇတႅင်ၸိင်။ တႅင်ၸိင်ၼႆႉ မီးထၢတ်ႈၼမ်ႉၼမ်ႁႅင်းလႄႈ ပေႃးႁဝ်းၶႃႈၵိၼ်ပၼ်တႅင်ၸိင်ၼႆ တေၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်း ယဝ်ႉၵေႃႈထုၵ်ႇမႅၼ်ႈၸွမ်းၽွင်းၶၢဝ်းမႆႈၼႆႉ။ ထႅင်ႈဢၼ်ၼိုင်ႈၵေႃႈ တႅင်တဝ်ႈ။ တႅင်တဝ်ႈၵေႃႈ ပဵၼ်မၢၵ်ႇမႆႉမဵဝ်းဢၼ်မီးထၢတ်ႈၼမ်ႉၼမ် ၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်းသေဢမ်ႇၵႃး ၸွႆႈပၼ်ပႃးသႅဝ်းၽိဝ်ၼိူဝ်ႉၼင် ဢၼ်ၺႃးလႅတ်ႇၽတ်ႉၸိူဝ်းၼႆႉထႅင်ႈ။ ထႅင်ႈဢၼ်ၼိုင်ႈၵေႃႈ ၼူမ်းသူမ်ႈတဵင်ႇၶျိၼ်ႇ။ ၼူမ်းသူမ်ႈၼႆႉ သင်ႁဝ်းၶႃႈၵိၼ်ပၼ်ၶၢဝ်းမႆႈၼႆႉၼႆၸိုင် တေၸွႆႈပၼ်ႁႂ်ႈႁဝ်းႁၢႆႁိူဝ်ႉ။ ၼႂ်းၼူမ်းသူမ်ႈၼႆႉ မီးပႃးထၢတ်ႈပရူဝ်ႇတိၼ်းလႄႈ တေၸွႆႈႁႂ်ႈႁဝ်းမီးလူမ်းတွင်ႉမႆႈၶဝ်ႈ။ ယွၼ်ႉထၢတ်ႈပရူဝ်ႇတိၼ်းၼမ်လိူဝ်ထၢတ်ႈၶႆမၼ်းလႄႈ တေၸွႆႈပႃးၼႂ်းတွၼ်ႈၵၢၼ်ယွႆႈတၢင်းၵိၼ်ၼႂ်းတူဝ်ၵူၼ်းႁဝ်းၸိူဝ်းၼႆႉၼႆၶႃႈ။ လိုၼ်းသုတ်းၵေႃႈပဵၼ်မၢၵ်ႇၸွၵ်း။ မၢၵ်ႇၸွၵ်းၼႆႉ မီးပႃးထၢတ်ႈပူဝ်ႇတႃႇသီႇယမ်ႇၼမ်လႄႈ တေၸွႆႈပၼ်လွင်ႈဢၼ်ႁဝ်းၶႃႈဢွၵ်ႇႁိူဝ်ႇၼမ်ႁႅင်း။ မၢၵ်ႇၸွၵ်းၼႆႉ မီးထၢတ်ႈၼမ်ႉမွၵ်ႈ 80% လႄႈ တေၸွႆႈထႅမ်လွင်ႈၵႆႉပဵၼ်ၶႆႈပဵၼ်ၼၢဝ် ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးၼႂ်းဝႅပ်ႉသၢႆႉ တႃႇပၢႆးယူႇလီလၢႆၼႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ သိုၵ်းမၢၼ်ႈလႄႈ သိုၵ်းယၢင်းလႅင် KNDF ပဵၼ်ပၢင်တိုၵ်းၵၼ် တီႈဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်း။ သိုၵ်းမၢၼ်ႈၸႂ်ႉၵွင်ႈလူင် ပိုတ်းယိုဝ်းႁၢဝ်ႈႁႅင်းၵူႈဝၼ်း။ ယၢမ်းလဵဝ် ၵူၼ်းပၢႆႈၽေး ဢၼ်ယူႇသဝ်းဝႆႉ ႁိမ်းႁွမ်းဝဵင်းမိူင်းပၢႆး လူဝ်ႇတၢင်းၸွႆႈထႅမ် ၽႃႈယၢင် ၸိူဝ်းၼႆႉၼႆၶႃႈ။ ယၢမ်းလဵဝ် သိုၵ်းမၢၼ်ႈၶတ်းၸႂ် တႃႇတေၵုမ်းၵမ်လႆႈၶိုၼ်း ဝဵင်းၾၢႆၶုၼ် ဝဵင်းမိူင်းပၢႆး ဝဵင်းလွႆၶေႃလႄႈ ၾၢႆႇသိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈလေႃႇတိုၵ်းမႃး ႁၢဝ်ႈႁႅင်းၵူႈဝၼ်းသေဢမ်ႇၵႃး ဢဝ်ဢွင်ႈတီႈၵူၼ်းပၢႆႈၽေးသိုၵ်း ပဵၼ်ပဝ်ႉမၢႆသေ ၵႆႉယိုဝ်းၵွင်ႈလူင်သႂ်ႇ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး မီးၶၢဝ်းတၢင်းၸမ် 2 ပီယဝ်ႉၼႆၶႃႈဢေႃႈ။ လုၵ်ႈၸုမ်း PDF ဢၼ်ယူႇတူင်ႉၼိုင်ယူႇတီႈဝဵင်းမိူင်းပၢႆး လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် တၢင်းဝဵင်းမိူင်းပၢႆးၼႆႉ ပၢင်တိုၵ်းတိုၵ်ႉပဵၼ်ႁၢဝ်ႈႁႅင်း။ ၾၢႆႇတၢင်းသိုၵ်းမၢၼ်ႈၵေႃႈ ဢဝ်မၢၵ်ႇ ဢဝ်တရူၼ်းယိုဝ်းၸွႆႈ။ လိူဝ်ၼၼ်ႉ တၢင်းႁိမ်းႁွမ်းဝဵင်းၵေႃႈ တိုၵ်ႉပဵၼ်ပၢင်တိုၵ်း ၵူၼ်းပၢႆႈၽေးသိုၵ်းၶဝ်ၵေႃႈ လူဝ်ႇတၢင်းၸွႆႈထႅမ် တႄႇၸဵမ်ၽႃႈယၢင်ၸိူဝ်းၼႆႉၼႆၶႃႈ။ ၵူၼ်းမိူင်းဝဵင်းမိူင်းပၢႆးၵေႃႈ လႆႈဢွၼ်ၵၼ်ပၢႆႈၽေးသိုၵ်း လႆႈပၢႆႈယူႇၸွမ်းဝႆႉ ႁိမ်းႁွမ်းဝဵင်းမိူင်းပၢႆး။ ၾၢႆႇသိုၵ်းယၢင်းလႅင်ၶဝ်တႄႉ ပိုၼ်ၽၢဝ်ႇဝႆႉဝႃႈ ဢိင်ၼိူဝ်ငဝ်းလၢႆးၵၢၼ်သိုၵ်းဢမ်ႇလီသေ ႁႂ်ႈဢွၼ်ၵၼ်ၾၢင်ႉၵႂႃႇမႃး။ ဢွင်ႈတီႈၵူၼ်းပၢႆႈၽေးသိုၵ်း ယူႇသဝ်းယူႇယၢမ်းလဵဝ်ၼႆႉ ယၢၼ်ၵႆၵၼ်တင်းဝဵင်းမိူင်းပၢႆး ပေႃးဢဝ်လူတ်ႉၵႃးဝႃႈ ၶီႇၵႂႃႇမႃး တေမီးယူႇမွၵ်ႈ 1 ၸူဝ်ႈမူင်းပၢႆ။ ယွၼ်ႉလႆႈယူႇၼႂ်းထိူၼ်ႇၼႂ်းၶိူဝ်းလႄႈ ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈပၼ် ယၢမ်းလဵဝ် လူဝ်ႇတၢင်းၸွႆႈထႅမ်ဝႆႉတင်းၼမ်ၼႆၶႃႈဢေႃႈ။ ၵူၼ်းပၢႆႈၽေး ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ တင်းၸႄႈဝဵင်းမိူင်းပၢႆး ၸႄႈဝဵင်းၾၢႆၶုၼ်လႄႈ ၸွမ်းလႅၼ်လိၼ်မိူင်းတႆး မိူင်းယၢင်းလႅင် ၼႂ်းၸႄႈဝဵင်းလွႆၶေႃၸိူဝ်းၼႆႉ သိုၵ်းမၢၼ်ႈယိုတ်းမိူင်းတင်းၸုမ်းသိုၵ်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ လိူဝ်ၼၼ်ႉ သိုၵ်းမၢၼ်ႈၵႆႉယိုဝ်းၵွင်ႈလူင် ပွႆႇမၢၵ်ႇသႂ်ႇၸွမ်းမူႇဝၢၼ်ႈၸိူဝ်းၼႆႉလႄႈ ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းၶဝ်ထူပ်းတၢင်းယၢပ်ႇ လႆႈပၢႆႈၽေး မီးၼပ်ႉႁူဝ်သႅၼ် တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ယိင်းသဵဝ်ၶၢဝ် ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ ၶၢပ်ႈမၢႆၶၢဝ်ႇငၢဝ်းႁၢင်ႈသဵင် ႁုပ်ႈၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။